ပလိၵ်ႈၽဵဝ်ႈမူၺ်ႉယႃႈမဝ်းၵမ် ၸႅတ်ႈထၢမ်ၵူၼ်းၵႂႃႇမႃး ႁၢဝ်ႈႁႅင်း တီႈတူၵ်းၵဵတ်ႉလွႆလႅမ် ဝႃႈၼႆၶႃႈ။ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းၶၢဝ်ႇငၢဝ်းႁဝ်းၶဝ်တင်းသဵင်ႈၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈဢဝ်တင်းၶၢဝ်ႇငၢဝ်း ပလိၵ်ႈမၢၼ်ႈၽဵဝ်ႈမူၺ်ႉယႃႈမဝ်းၵမ် ၸႅတ်ႈထၢမ်ၵူၼ်းမိူင်းၵႂႃႇမႃး ႁၢဝ်ႈႁႅင်း တီႈတူၵ်းၵဵတ်ႉလွႆလႅမ် ဝႃႈၼႆသေ တေမႃးသိုပ်ႇပိုၼ်ၽႄႈပၼ် ပီႈၼွင်ႉႁဝ်းၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ ယၢမ်းလဵဝ် တီႈတူၵ်းၵဵတ်ႉတၢင်းၶဝ်ႈဢွၵ်ႇ ဝဵင်းလွႆလႅမ် ၸိုင်ႈတႆးပွတ်းၸၢၼ်းၼႆႉ ယူႇတီႈပလိၵ်ႈမၢၼ်ႈ ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် တႂ်ႈသိုၵ်းမၢၼ်ႈၵုမ်းၵမ်ဝႆႉၼၼ်ႉ ၵူတ်ႇထတ်းၸႅတ်ႈထၢမ်ၵူၼ်းမိူင်းၵႂႃႇမႃး ႁၢဝ်ႈႁႅင်း သင်ဢမ်ႇပႃးမၢႆၾၢင် ၸင်ႇၺႃးတီႉၺွပ်းၵုမ်းတူဝ်ဝႆႉ ဝႃႈၼႆ။ ၵူၼ်းႁေႃႈၵႃးၼမ်ႉၸၢင် တူၼ်ႈတီး လၢတ်ႈတီႈၽူႈတွႆႇႁွၵ်ႈဝႃႈ တီႈတူၵ်းၵဵတ်ႉလွႆလႅမ်ၼႆႉ တေပဵၼ်ပလိၵ်ႈၽၢႆႇၽဵဝ်ႈမူၺ်ႉယႃႈမဝ်းၵမ်ၶဝ် တေႁွင်ႉလူင်းၵႃးသေ ယိုတ်းမၢႆၾၢင်ဝႆႉ ယဝ်ႉၵေႃႈ ဢမ်ႇလၢတ်ႈတေႃႇလီလီ။ ၼိူဝ်ၵႃးၼႆႉ သင်ၵေႃႈဢမ်ႇပႃး၊ ၵႃးၵေႃႈပဵၼ်ၵႃးမီးၶွၼ်ႇ။ ၶဝ်တေႁွင်ႉၵႂႃႇၼႂ်းၵဵတ်ႉၶဝ်သေ ၸႅတ်ႈထၢမ် ၸႅတ်ႈၵႃး ၸႅတ်ႈလၢႆႇသဵၼ်ႇၵႃး ယိပ်းၵွင်ႈသေ လွၵ်ႇငိုတ်ႈ မဵဝ်းၼိုင်ႈယဝ်ႉမဵဝ်းၼိုင်ႈ ႁဵတ်းၼၼ်ဢေႃႈ ဝႃႈၼႆ။ ဢၼ်ပလိၵ်ႈမၢၼ်ႈ ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် ၵူတ်ႇထတ်းႁၢဝ်ႈႁႅင်းၼႆႉ တေၸၢင်ႈပဵၼ်ယွၼ်ႉၸုမ်းၸၢဝ်းၽႅၼ်ႉၵေႃႈပဵၼ်လႆႈ။ သင်ၼႂ်းမၢႆၾၢင်ၼၼ်ႉ ပဵၼ်ၸၢဝ်းၶႄႇၼႆ ယိင်ႈၶႅၼ်းၸႅတ်ႈထၢမ်ႁၢဝ်ႈႁႅင်းၼႆယူႇယဝ်ႉ။ ပူၼ်ႉမႃးၼၼ်ႉ ၶဝ်ၺွပ်းလႆႈၸုမ်းၸၢဝ်းၽႅၼ်ႉ တီႈလွႆလႅမ် ဝၢႆးၼၼ်ႉမႃး ၶဝ်ၸႅတ်ႈၵႅမ်ႈၼၼ်ႉယဝ်ႉ ဝႃႈၼႆ။ ပေႃးမိူၼ်ၶႄႇၼႆ ၶဝ်ၸႅတ်ႈၵႅမ်ႈ ပေႃးဢမ်ႇပႃးမၢႆၾၢင် ယိင်ႈၶႅၼ်းၼႃႇယဝ်ႉ။ ၺွပ်းပႃးၸဝ်ႈၵႃးၵွၼ်ႇဢေႃႈ။ တေလႆႈမီးဝႂ်ႁပ်ႉႁွင်း ထောက်ခံစာ ၵူႈမဵဝ်း။ ပေႃးၵႂႃႇသေဢမ်ႇပႃးၼႆ ၶဝ်တေဝႃႈပဵၼ်ၸုမ်းၸၢဝ်းၽႅၼ်ႉၵမ်းလဵဝ်ယဝ်ႉ။ ဝႂ်ႁပ်ႉႁွင်း ထောက်ခံစာ ဢၼ်ဝႃႈၼၼ်ႉ တေမိူၼ်ၼင်ႇ လုၵ်ႉလႂ်မႃး တေၵႂႃႇလႂ် တေၼွၼ်းတီႈလႂ် ၸဵမ်ၸိူဝ်းၼႆႉ။ ဝႂ်ၼႆႉသမ်ႉ တေလႆႈၵႂႃႇဢဝ်တီႈ ရဲစခန်း။ လႆႈမႆႈၸႂ်ၶႃႈဢေႃႈ။ ပိူင်လူင်မၼ်း ၵူဝ်ၵူၼ်းဢၼ်ၶီႇမႃးၸွမ်းႁဝ်းၼႆႉ ၸွင်ႇၶဝ်ပႃးမၢႆၾၢင်ၼၼ်ႉၵူၺ်း။ သင်ဢမ်ႇပႃးၵေႃႈ ဢမ်ႇတၢင်ႇၼၼ်ႉယဝ်ႉ။ ၵူၼ်းႁေႃႈၵႃး ဝဵင်းၼမ်ႉၸၢင် တူၼ်ႈတီး လၢတ်ႈၼႄၼင်ႇၼႆ။ ၵဵဝ်ႇလူၺ်ႈပလိၵ်ႈမၢၼ်ႈ ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် ၸႅတ်ႈထၢမ်ၵူၼ်းမိူင်းႁၢဝ်ႈႁႅင်း တီႈတူၵ်းၵဵတ်ႉဝဵင်းလွႆလႅမ်ၼႆႉ ထၢမ်ပႃးလွင်ႈၼႃႈၵၢၼ်တၢင်းငၢၼ်းလႄႈ ႁဵတ်းႁႂ်ႈၵူၼ်းဢွၵ်ႇတၢင်းမႆႈၸႂ် လွင်ႈႁူမ်ႇလူမ်ႈၼႆယဝ်ႉ။ လႆႈမႆႈၸႂ်ဢေႃႈ။ တီႈတႄႉ ပလိၵ်ႈၽၢႆႇၽဵဝ်ႈမူၺ်ႉယႃႈမဝ်းၵမ် မူးယိတ်ႉၼႆႉ ၶဝ်လူဝ်ႇၸႅတ်ႈယႃႈၵူၺ်း။ ဢၼ်ၶဝ်ၸႅတ်ႈၼႆႉ ၸႅတ်ႈမၢႆၾၢင်ၵေႃႈၸႅတ်ႈ၊ လွၵ်ႇငိုတ်ႈပႃးထႅင်ႈ၊ ပၢႆႁိုဝ်းထႃႉသႂ်ႇထႅင်ႈ၊ ၸိုဝ်ႈပေႃႈၸိုဝ်ႈမႄႈၵေႃႈၸႅတ်ႈ၊ ယဝ်ႉၵေႃႈ ပေႃႈမႄႈႁဵတ်းၵၢၼ်သင်ၸိူဝ်းၼႆႉ ႁဝ်းတေလၢတ်ႈသင်ၵေႃႈ ၶဝ်ဢမ်ႇပၼ်လၢတ်ႈ။ ၵုမ်ႇႁိုဝ်းထႃႉသႂ်ႇ သဵင်ယႂ်ႇသဵင်လူင်ၼၼ်ႉၵူၺ်း။ ၵူၼ်းႁေႃႈၵႃး သိုပ်ႇလၢတ်ႈၼႄထႅင်ႈၸိူင်ႉၼင်ႇၼႆ။ ဢၼ်ယူႇတီႈပလိၵ်ႈမၢၼ်ႈ ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် ၶဝ်ႈၵူတ်ႇထတ်းႁၢဝ်ႈႁႅင်းၼႆႉ တႄႇမႃးမိူဝ်ႈလိူၼ်ၾႅပ်ႉဝႃႇရီႇၼၼ်ႉသေ ႁၢၼ်ႉတေႃႇထိုင်ယၢမ်းလဵဝ် ၵူၼ်းမိူင်းတႄႉ ႁၼ်ထိုင်ဝႃႈ သင်တေၵူတ်ႇထတ်းၵႂႃႇမႃးထႅင်ႈၸိူင်ႉၼႆ ၶၢဝ်းယၢဝ်းၸိုင် သင်ဢမ်ႇတၼ်းႁၢင်ႈႁႅၼ်းဝတ်းဝႂ်ၵႂႃႇမႃး ၽွင်းလူဝ်ႇႁိပ်ႈၼႅတ်ႈ သင်ဢမ်ႇယူႇလီၵိၼ်ဢမ်ႇဝၢၼ်မႃးၸိုင် ယိင်ႈၶႅၼ်းတေထူပ်းလွင်ႈယၢပ်ႇၽိုတ်ႇထႅင်ႈၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိုၵ်ႉတွၼ်းဢေႃႈၶႃႈ ဢၼ်ၵဵဝ်ႇၵပ်းလူၺ်ႈလွင်ႈ ပလိၵ်ႈမၢၼ်ႈ ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် ၸႅတ်ႈထၢမ်ၵူၼ်းမိူင်းၵႂႃႇမႃးႁၢဝ်ႈႁႅင်း တီႈတူၵ်းၵဵတ်ႉလွႆလႅမ်ၼႆႉၵေႃႈ မီးၼင်ႇၼႆၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၶႃႈလႆႈဢၢင်ႈဢိင်ဢဝ်မႃးတီႈၸုမ်းၶၢဝ်ႇၽူႈတွႆႇႁွၵ်ႈ မေႃသႂ်ႁိူင်း တႅမ်ႈတၢင်ႇဝႆႉသေ လႆႈသိုပ်ႇပိုၼ်ၽႄႈပၼ် ပီႈၼွင်ႉႁဝ်းၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈ။ ယိၼ်းၸူမ်းထိုင် ၵူႈၵေႃႉၵူႈၵူၼ်း ၸိူဝ်းမႃးႁပ်ႉထွမ်ႇငိၼ်းယူႇၶႃႈဢေႃႈ။ မႂ်ႇသုင်ၶႃႈ။